မၼ်းပဵၼ်ၵၢပ်ႈဢီႈသင်လူင်ၼႆႉ ၸိုင်ပိူၼ်ႈဢွၼ်ၵၼ်ၵႂႃႇၼပ်ႉယမ်ၵူၼ်းၸၢႆး ဢၼ်ပွႆႇပႅတ်ႈၼႃႈႁိူၼ်းတႃယေး ပွႆႇပႅတ်ႈလုၵ်ႈပႅတ်ႈမေး။ ၸဝ်ႈပၢႆးဢဝ်ၽူဝ်ၶႃႈ ၵႂႃႇႁဵတ်းမုၼ်ၸဝ်ႈပႅတ်ႈ။ ၸဝ်ႈၼႆႉ မၼ်းပဵၼ်ၵူၼ်းပႅတ်ႉလႅၼ်လူင် ၸႂ်ႉတပႄးၸဝ်ႈမႃးၼႄဢူႈပုင်းသေ ယွၵ်ႇဢဝ်ၵူၼ်းၼုမ်ႇၵူၼ်းၵမ်ႁဝ်း ပႃးၵၼ်ၵႂႃႇႁဵတ်းမုၼ်ၸဝ်ႈပႅတ်ႈမူတ်း။ ၵူၼ်းပႅတ်ႉလႅၼ်လူင်ၸိူင်ႉၸဝ်ႈၼႆႉ ထုၵ်ႇလီလႆႈၺႃးတၢမ်ႇၵူၺ်းဢေႃႈ။ ၸိုင်ဝႃႈၸဝ်ႈသွၼ်ပိူၼ်ႈႁႂ်ႈမေႃမီးမႅတ်ႉတႃႇၼႆလႃႈ။ ၵူၺ်းၵႃႈ တၢင်းႁဵတ်းၸဝ်ႈၼႆႉ ၸဝ်ႈပဵၼ်ၵူၼ်းမီးမႅတ်ႉတႃႇ ယူႇတႄႉႁႃႉၼႆႉ။ တၵ်ႉၵႃႇဢိူၺ်း၊ ပေႃးသူပၼ်ၶူဝ်းတွၼ်ႈတီႈၵူၼ်းၵေႃႉၼိုင်ႈ ၵူၺ်းၵႃႈမၼ်းဢမ်ႇဢဝ် ၶူဝ်းတွၼ်ႈဢၼ်ၼၼ်ႉ တေတူၵ်းပဵၼ်တွၼ်ႈတႃႇၽႂ်လႃႇ။ သူၸၢမ်းတွပ်ႇပၼ်ႁဝ်းၸဝ်ႈတူၺ်းလူး။ ၵေႃႈၺႃးၶႃႈၶိုၼ်းၵူၺ်းဢေႃႈ။ မၼ်းၵေႃႈမိူၼ် ဢၼ်သူဝႃႈႁင်းႁဝ်းၼၼ်ႉယဝ်ႉ။ ယွၼ်ႉပိူဝ်ႈႁဝ်းၸဝ်ႈဢမ်ႇႁပ်ႉဢဝ်လႄႈ မၼ်းၵေႃႈၸင်ႇတူၵ်းပဵၼ်တွၼ်ႈတႃႇသူၶိုၼ်းၵူၺ်းဢေႃႈ။ လွင်ႈလႃႇၵၼ်ၼႆႉ ပဵၼ်လွင်ႈဢမ်ႇလီ၊ မၼ်းဢမ်ႇတၢပ်ႈလူဝ်ႇတွပ်ႇၶိုၼ်း။ မၼ်းပဵၼ်သဵင်ၵွင်ႈၼႂ်းၸႂ်ၸဝ်ႈၵဝ်ႇ၊ မၼ်းတေလင်ၵွင်ႈယူႇၼႂ်းၸႂ်သူၶိုၼ်းၵူၺ်း။ မၼ်းမိူၼ်ၵေႃႉငဝ်း ဢၼ်ဢမ်ႇၽၢတ်ႇတူဝ်ၵူၼ်းႁဝ်းလႆႈ။ လွင်ႈဢမ်ႇလီၼၼ်ႉၵေႃႈ မၼ်းတေၸပ်းယူႇတီႈတူဝ်မၼ်းၶိုၼ်းၵူၺ်း။ မၼ်းတေႁဵတ်းႁႂ်ႈသူတုၵ်ႉၶၸွမ်းမၼ်းၵူၺ်း။ ႁဝ်းလၢတ်ႈႁႂ်ႈသူႁူႉ လႄႈ ၶိုၼ်းတူၺ်းတူဝ်ၸဝ်ႈၵဝ်ႇ။ တၢင်းဝူၼ်ႉဢမ်ႇလီ တၢင်းႁဵတ်းဢမ်ႇလီၼၼ်ႉ မၼ်းၵေႃႈတေႁၢႆၵႂႃႇႁင်းၵူၺ်း။ ၽြႃးပဵၼ်ၸဝ်ႈႁဝ်းၶႃႈ၊ ၸဝ်ႈပၼ်ပွၼ်း တေႃႇၵူၼ်းဢၼ်ဝႃႈႁၢႆႉတီႈၸဝ်ႈႁဝ်း။ ၸဝ်ႈၼႆႉပဵၼ်ၽူႈယိင်ႈယႂ်ႇတႄႉယဝ်ႉ။ မႂ်းလႄႈၵဝ်ၸဝ်ႈၼႆႉ ဢမ်ႇမီးတီႈပႅၵ်ႇပိူင်ႈသင်ၵၼ်။ မိူဝ်ႈၵဝ်ၸဝ်ႈတိုၼ်ႇယဝ်ႉ မႂ်းၵေႃႈတိုၼ်ႇလႆႈယူႇၵူၺ်း။